ႁႄႇလူဝ်ႇ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၼွင်ႉဢွမ်သင်ႇၶႃတင်ႈၵွင်ႈမႃးၶႃႈၼႃႇ။ ၶႃတင်ႈၵွင်ႈတီႈဢၼ်မိူၼ်ၸိူင်ႉဝႃႈ မၼ်းတေထၢႆႇဢႃႇ ၵေႃႈ မၼ်းတေထၢႆႇ ယဝ်ႉၵေႃႈ ဝေးလႃးႁဝ်းႁၼ်ၵႂႃႇတၢင်းၼႆႉ မၼ်းၵေႃႈတေႁၼ်မႃးၸွမ်းႁဝ်း၊ ဝေးလႃးႁဝ်းဝၢႆႇၵႂႃႇတၢင်းၼႆႉ ၵေႃႈတေဝၢႆႇမႃးၸွမ်းႁဝ်း၊ ဝေးလႃးႁဝ်းပႆလူင်းၵႂႃႇၵေႃႈ မၼ်းတေၸွမ်းထၢႆႇပၼ်ႁဝ်း ႁဵတ်းၸိူင်ႉၼႆဢႃႇ။ ဢၼ်ၼႆႉၶႃႈၼႃႇ ၼွင်ႉဢွမ်ၶႂ်ႈလႆႈမႃးႁိုဝ်ဢၼ်ၼႆႉၶႃႈၼႃႇ၊ မိူဝ်ႈၼႆႉၵေႃႈသင်ႇမႃးၶႃႈ။ ဢူဝ်ႇၶေႇ ႁဝ်းမႃးတူၺ်းၸွမ်းၵၼ်ဝႃႈ တေပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ဢၼ်ၼႆႉ ၶႂ်ႈလႆႈမႃးႁိုဝ်ၼႆၼႃႇ ယဝ်ႉၶႃႈၼႃႇ။ တွၼ်ႈတႃႇၵူၼ်းတီႈၶၢႆဢွၼ်ႊလၢႆႊဝႃႈ ယဝ်ႉၵေႃႈ ၵူၼ်းတီႈၶျွပ်ႈထၢႆႇရုပ်ႈၸိူင်ႉၼႆၶႃႈၼႃႇ၊ ဢမ်ႇမီးၵူၼ်းထၢႆႇပၼ်ၸိူင်ႉၼႆၶႃႈၼႃႇ၊ သိုဝ်ႉတူဝ်ၼႆႉမႃးၸႂ်ႉလႆႈၼႆၶႃႈ။ ဝၢဝ်း မၼ်းတေမုၼ်လႆႈ မၼ်းတေမုၼ်လႆႈႁႂ်ႈၼႆၶႃႈၼႃႇ။ ဢၼ်ၼႆႉၶႃႈၼႃႇ ႁၢင်မၼ်း ၼႂ်းမၼ်းၵေႃႈတေမီးၸိူင်ႉၼႆ မီးသင်လၢႆလၢႆ မီးသင်ၵေႃႈ ဢမ်ႇႁူႉၵေႃႈ ဢၼ်ပႆႇမေႃၸႂ်ႉၵွၼ်ႇၼႆႉၼႃႇ ၼွင်ႉဢွၼ်ႇ တေမႃးၸၢမ်းတူၺ်း။ ဢေႃႈ ဢၼ်ၼႆႉပဵၼ်ၾႆးၵေႃႈ မၼ်းတေမီးၾႆးတိတ်းႁေၼႃႇ မၼ်းတေမီးၾႆးတိတ်းတင်းသွင်ၶၢင်ႈႁေၼႆ ၵမ်းၼွင်ႉဢွမ်ႇတေမႃးၸႂ်ႉၼႄၶႃႈၼႃႇ။ ၼႆႉၵေႃႈပဵၼ်တိၼ်တီႈတမ်းမၼ်း တေမီးၾႆးမႃးပၼ်ပႃးႁေၼႃႇ။ ၼႆႉ လွၵ်းလၢႆးၸႂ်ႉမၼ်းၵေႃႈ ဝၢဝ်း သႂ်ႇၸွမ်း ၶႂ်ႈသႂ်ႇၸွမ်းၶႃတင်ႈၵွင်ႈၵေႃႈလႆႈၼႃႇ။ မၼ်းတေမီးႁူးၼႆႉ ၼႆႉပိူၼ်ႈတေၼႄလွၵ်းလၢႆးႁဵတ်းမႃးႁဵတ်းၼႆ။ ဢူဝ်ႇၶေႇ ၼွင်ႉဢွမ်ႇယွၼ်းၵႂႃႇၸၢမ်းႁဵတ်းတူၺ်းၵွၼ်ႇၶႃႈၼႃႇ။ ၵမ်းၸင်ႇၵွႆႈၶိုၼ်းမႃးထၢႆႇၼႄဝႆႉၵွၼ်ႇၶႃႈ။ ဢူဝ်ႇၶေႇ။ ထႅၼ်ႇထႅၼ်ႇထႅၼ်ႇ ဢၼ်ၼႆႉၵေႃႈ ၼွင်ႉဢွမ်ႇၸပ်းယဝ်ႉ လဵပ်ႈလွႆးယဝ်ႉၶႃႈ။ ဢၼ်ၼႆႉၶႃႈ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ ၾႆးမၼ်းၵေႃႈ တေလၢႆသီမၼ်းလႆႈႁေၶႃႈၼႃႇ။ ဢၼ်ၼႆႉၶႃႈ မီးလၢႆလၢႆသီယူႇၶႃႈၼႃႇ။ ၼွင်ႉဢွမ်ႇၵျိူၵ်ႈပေႇၸႂ်ၶႃႈ။ လွၵ်းလၢႆးၸႂ်ႉမၼ်းၵေႃႈ ဢမ်ႇၼမ်ၼႆၶႃႈၼႃႇ။ လွၵ်းလၢႆးၸႂ်ႉမၼ်းၵေႃႈ ပေႃးဝႃႈႁဝ်းမႃးၵူတ်းပုမ်ႇၵႃႈၼႆႉၶႃႈၼႃႇ၊ ၵူတ်းၶၢင်ႉဝႆႉၶႃႈၼႃႇ။ ပေႃးဝႃႈမၼ်းပဵၼ်သီလႅင် မၼ်းတေၵိုတ်းၶႃႈၼႃႇ၊ ပေႃးဝႃႈမၼ်းပဵၼ်သီၶဵဝ်ၼႆၵေႃႈ မၼ်းတေၸႂ်ႉငၢၼ်းၶႃႈ။ ဢူဝ်ႇၶေႇ ၼွင်ႉဢွမ်ႇတေမႃးႁဵတ်းၼႄၶႃႈၼႃႇ။ ဢၼ်ၼႆႉၶႃႈၼႃႇ မၼ်းတေဝၢႆႇၸွမ်းၼွင်ႉဢွမ်ႇႁဵတ်းၼႆၶႃႈၼႃႇ။ သူမ်မုတ်ႉဝႃႈ ႁဝ်းပႆလူင်းၵႂႃႇၼႆၵေႃႈ မၼ်းၵေႃႈတေဝၢႆႇၵႂႃႇၸွမ်းႁဝ်းႁဵတ်းၼႆ တီႈၶိုၼ်းၶႃႈၼႃႇ ၼႆၶႃႈ။ ၸွင်ႇႁၼ်ၶႃႈ ၸွင်ႇႁၼ်ၶႃႈ။ ဢၼ်ၼၼ်ႉတေမုၼ်မုၼ်ဝႆႉၶႃႈၼႃႇ ၼႆၶႃႈ။ ၶႅမ်ႉပေႇၸႂ်ၶႃႈ။ ပေႃးဝႃႈၽႂ်ၶႂ်ႈလႆႈၼႆ ၼွင်ႉဢွမ်ႇတေပၵ်းမုတ်းဝႆႉ တႃႇၵႃႈတီႈတၢင်းတႂ်ႈၼႆႉၶႃႈၼႃႇ။ ၵႂႃႇသင်ႇသိုဝ်ႉလႆႈၶႃႈ။ ဢၼ်ၼႆႉၶႃႈၼႃႇ ၶႅမ်ႉပေႇၸႂ်ၶႃႈ။ တွၼ်ႈတႃႇတီႈၽႂ်တီႈၼင်ႈလၢႆးထၢႆႇထေႃးသူတ်ႇၸိူင်ႉၼၼ်ၶႃႈၼႃႇ လႅပ်ႈဝႃႈလႅပ်ႈဝႃႈၶႃႈ ၸိူင်ႉၼႆတႄႉ။ ၾႆးမၼ်းၼႆႉၵေႃႈ လႅင်းလီ ယဝ်ႉၵေႃႈ ၼႃႈႁၵ်ႉၼႆၶႃႈၼႃႇ။ တွၼ်ႈတႃႇၵူၼ်းတီႈၼင်ႈလၢႆးသူတ်ႇ တိၵ်ႉတွၵ်ႉ တင်းဝၼ်းတင်းဝၼ်းတႄႉ ၼွင်ႉဢွမ်ႇၼႄႉၼမ်းႁႂ်ႈသိုဝ်ႉတူဝ်ၼႆႉလႄႈၶႃႈ။ ၶႅမ်ႉပေႇၸႂ်ၶႃႈ။ ၾႆးမၼ်း